ဢွၼ်ႇဢွၼ်ႇ ၶမ်းၸဝ်ႈဢွၼ်ႇဢွၼ်ႇ တိူဝ်ႉၼေႃႈ။ မိုဝ်းဢွၼ်ႇဢွင်ႇ ၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မီးလိၼ်ၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်းလွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပေႉမၼ်း ႁတ်းပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တဝ်ႈယွၼ်းဢုပ်ႇၵႂၢမ်း ယိၼ်းၸူးထႅင်ႈ။ ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်လဝ်ႈ တၵ်ႉသၢင်ႇလၢၼ် ဢၼ်ၵျၢမ်ႇတႄႉ ဢၢင်ႈၶပ်ႉၶိုင်။ ၸိုင်ႁၼ်ပီႈၼွင်ႉႁဝ်း ၸဝ်ႈတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း။ လူမ်းမႃးထၢတ်ႈ သိင်ႇလၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်း ၸႃႉတၢင်းလီၼႆဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ လီတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈၸိုင်ႁႂ်ႈပေႃးလႆႈႁူႉလႆႈယိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႃးသုင်မႃးၶႃႈ သုင်မႃး။ သမ်ႉထႅင်ႈၶေႃႈၼုင်ႈထုင်းၵွၼ်ႇ တွၼ်ႈၼႃႈၽႃႇသႃႇ ၵႂၢမ်းလၢတ်ႈႁူႉပီႈငၢႆႈ ပၢႆးၸႂ်ၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ သဝ်း တီႈလႂ်ၵႂႃႇ လီတွမ်မေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်း ယေႃးယေႃးမႃးမႃး ပေဝႆႉတူၵ်း ယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတေလႆႈပၼ်ၵဝ် ၶုမ်ႉၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆး လွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်။ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ငိၼ်းပိူၼ်ႈဝႃႈ ဢမ်ႇတၢၼ်ႇၵႃႈႁဝ်းႁၼ်၊ ငိၼ်းပိူၼ်ႈသမ်ႉပိူၼ်ႈဢုပ်ႇ ယႃႇၸုပ်ႇပၢၵ်ႇၵမ်းလဵဝ်။ ငိၼ်းၵႂၢမ်းၵႆမၢင်ႇၼႅတ်ႈ ၽူဝ်မေးၸၢင်ႈပႅတ်ႈၵၼ်၊ ငိၼ်းသဵင်ၵေႃႈလီႁၵ်ႉ ယၢၵ်ႇတူၺ်းၵေႃႈလီပႅင်း၊ ငိၼ်းသဵင်တႃႉလီၸင်း ၼင်ႈႁိမ်းၵေႃႈလီမိူဝ်ႈ၊ ငိၼ်းလူမ်းပဝ်ႇမႂ်မႆႈ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ဢေႃးဝႃႇတတြႃး လႆႈၵဵဝ်ႇၸႃးသိုပ်ႇသၢၼ်ဢဝ် ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶႃႈ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်းႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူး။ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင်။ ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ယဵၼ်ထွမ်ႇ ၸၢႆးတေမွၵ်ႇတႄႇၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸႂ်မၢဝ် ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ၵပ်းသိုပ်ႇတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ၼင်ႇႁိုဝ် တၢင်းၵျၢင်ႉတၢင်းၵမ် တၢင်းၼပ်ႉယမ် ၵူဝ်းၵၢႆႇ ဝိၼ်ႇဝၢႆႇ တူၵ်းယူႇသၽႃႇဝ ၼႂ်းၸၢတ်ႈပၢၼ် ၸိူဝ်ႉၶိူဝ်းၽႃႇသႃႇလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇ ဢေႃးဝႃႇတ တြႃးတၢင်းၶဵဝ်ၸႃး ၼင်ႇႁိုဝ်တေလႆႈဢွင်ႇပွင်ဝႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈလႅၵ်ႈလၢႆႈ ယုၵ်ႉယွင်ႈပိၼ်ႇလၢႆႈ တၢင်းပဵၼ်ယူႇသၽႃႇဝ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမုၼ်ၵျေႃႉ ၼင်ႇႁိုဝ်တေလႆႈၵျေႃႉၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉ ႁဝ်းၶႃႈလႆႈႁူပ်ႉထူပ်းထိုင်ၺႃး တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၸေးၸုင်ႇလီၼႃႇ တႃႇဝုၼ်ႇပုၼ်ႈၽွၼ်း တေလႆႈထွမ်ႇငိၼ်းဢုပ်ႇဢူဝ်း ၸူဝ်းၵၼ်သိုပ်ႇသၢၼ်ပိုၼ်ၽႄႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ဢေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈဢေႃႈၼေႃႈ။ ၸိူဝ်းၸမ်ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄႈသျႄးၵေႃႈ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ၵူႈတီႈၵူႈတၢင်း တၢင်းယူႇထုပ်ႉၵေႃႈယဝ်ႉ တၢင်းၾဵတ်ႉပုၵ်ႉၵေႃႈယဝ်ႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉလႆႈၵိလိတ်ႉၵႄႈၶႆ မူၼ်ႉမႄး လွင်ႈၼႃႈႁိူၼ်းတႃယေး လွင်ႈဢုၵ်ႉၸႃႇပိၵ်ႉၸေး လွင်ႈၽူဝ်မေး ဢမ်ႇပွင်ႇၸႅင်ႈလႅင်းတေႃႇၵၼ် ဢမ်ႇမေႃၶိုင်ပွင် တူဝ်ၸဝ်ႈၵဝ်ႇ ဢမ်ႇမေႃၶိုင်ပွင် ၼႃႈႁိူၼ်းတႃယေး ဢမ်ႇမေႃၶိုင်ပွင် လွင်ႈဢုၵ်ႉၸႃႇပိၵ်ႉၸေးလႄႈ ပၢႆးမၢၵ်ႈမီးၸီးပွႆးယေး တေလႆႈသပ်းလႅင်းၼႄပၼ် ၼင်ႇႁိုဝ်တုၵ်ႉၶ တေမေႃႁူမ်ႈၶီ မီးတေမေႃႁူမ်ႈၸမ် တေလႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ၼင်ႇႁိုဝ်တေဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ် ၼႂ်းၸၢတ်ႈပၢၼ်ၵူၼ်း တေလႆႈဢုပ်ႇဢူဝ်းတိူင်ႇပၢင်ႇ သပ်းလႅင်းၼႄပၼ်ၼၼ်ႉ ပေႃးမၼ်းယၢဝ်းၼႃႇ 5 မိၼိတ်ႉ 10 မိၼိတ်ႉပၢႆ ၸႃႉၸိူဝ်းၼႆႉ ၵႂႃႇထွမ်ႇငိၼ်းတၢင်း ၾဵတ်ႉပုၵ်ႉ တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ယဝ်ႉၵေႃႈ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၵႂႃႇထွမ်ႇတၢင်းပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဢိတ်းဢိတ်းဢွၼ်ႇဢွၼ်ႇ ပေႃးမၼ်းယၢဝ်းတႄႉဝႃႈ ၵႂၢမ်းမွင်ၶေႃႈ ၵႂၢမ်းမွင်မဵဝ်း တၢင်းယုမ်ႇယမ် တၢင်းၼပ်ႉယမ် တၢင်းၵူဝ်းၵႂၢႆႇ မွင်လွင်ႈမွင်မဵဝ်း တီႈမၼ်းဢွၵ်ႇတၢင်းႁူင်းပွႆႇသဵင်လႆႈ ၵေႃႈတေၶတ်းၸႂ်မႃး ဢွၵ်ႇတၢင်းႁူင်းပွႆႇသဵင်ပၼ်ၶႃႈ ၵူႈဝၼ်းဝၼ်း ဝႃႈလူဝ်ႇလူဝ်ႇ ၸေႇၸုင်ႇၼႃႇၶႃႈ။ မွင်ၵေႃႉၵေႃႈ တၢင်းသုၵ်ႉသၵ်ႉယၢပ်ႇၵိၼ်း မီးငိုၼ်းမီးၶမ်း ႁၢမ်းၵၢမ်ႇႁၢမ်းငၢမ်း ဢိုပ်းၶဝ်ႈဢိုပ်းၼမ်ႉ တူၵ်းယၢပ်ႇတူၵ်းၽၢၼ် မွင်ၵေႃႉ လုၵ်ႈလၢၼ် မဝ်တဝ်ႈဢဝ်ထၢၼ်ႇ မဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈႁဵတ်းမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမႄး မၼ်းသမ်ႉတေယႃႉတဝ်ႈၵဝ်ႇ ႁႂ်ႈပိူၼ်ႈလႆႈလူႉလႆႈသုမ်း ဢလူဝ်း မၼ်းၸေႇၸုင်ႇၼႃႇ ၼႂ်းလေႃးၵၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမွင်တီႈမွင်တၢင်းၵေႃႈ ယၢပ်ႇၸႂ်ယၢပ်ႇၵိၼ်း ဢလူဝ်း ၽူဝ်ၽူႈပဵၼ်ဢွၼ်ႁူဝ်ထူဝ်းတၢင်း ပဵၼ်ၵူၼ်းၶႅင်လူင်လႅၼ်ႇ လႆႈလူႉႁၢႆတၢႆပႅတ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးဝႆႉပၼ်မေး မေးသမ်ႉမေႃၶိုင်ပွင်ထႅင်ႈ။ ၵမ်းၵေႃႉၼၼ်ႉ တေမႃးမၢပ်ႇ ၵမ်းၵေႃႉၼၼ်ႉ တေမႃးမႂ် ၵမ်းၵေႃႉၼၼ်ႉ တေမႃးငိတ်ႈဢဝ် ၵမ်းပီႈပီႈၼွင်ႉၼွင်ႉ တေမႃးသေႃႇသူၼ်း မႃးယႃႉတဝ်ၵဝ်း မႃးပႅတ်ႉမႃးလႅၼ် ႁႂ်ႈလႆႈတူၵ်းတၢင်းလူႉတၢင်းသုမ်း မၼ်းမီးၵူႈသမ်ႇၵူႈလွင်ႈၶႃႈၼေႃႈ။ ၵိလေႇသႃႇ ပၢၼ်ပဵၼ်ၵူၼ်း လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ မၢင်ၵေႃႉၵေႃႈ ဢဝ်တၼ်ႇႁႃႇထူဝ်းတၢင်း မၢင်ၵေႃႉၵေႃႈ ဢဝ်ၵိလေႇသႃႇထူဝ်းတၢင်း မၼ်းမီးလၢႆသမ်ႇလၢႆလွင်ႈ။ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်းႁဝ်းၶႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တီႈၶႃႈပေႃႈၸေးလေးပၢၼ်ၵဝ်ႇ လႆႈဢဝ်ပဵၼ်သႅင်ၾႆး ထွင်ႇပိူင်ပၼ် တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေႃႇၸိူဝ်ႉၶိူဝ်းတႆးၼၼ်ႉတႄႉ ႁဝ်းၶႃႈၶတ်းၸႂ်ၽုၺ်ႇသဵၼ်ႈတၢင်း တႃႇတေတေဢဝ်ၵုသူဝ်ႇ မႃးထွင်ႇပိူင်ပၼ်ဝႃႇသၼႃႇ ၼင်ႇႁိုဝ်ဝႃႇသၼႃႇတေႁိူဝ်ႈပိူင်သႂ်သေလႄႈ ႁဝ်းတေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၼ်း လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈဢဝ်ၵုသူဝ်ႇ ဢွၼ်ႁူဝ်ထူဝ်းတၢင်း ဢွၼ်ႁူဝ်ထူဝ်းတၢင်းလူင်းဢလၢင်း သၢင်ႈပႃႇရမီႇ ၵုသူဝ်ႇလႄႈပႃႇရမီႇ ၵုသူဝ်ႇလႄႈဝႃႇသၼႃႇ ပဵၼ်ၶွင်ၵူပ်ႉၵူႈၵၼ်ၶႃႈ။ မၢင်ၵေႃႉဝႃႇသၼႃႇထုၵ်ႇယဝ်ႉ ၵူၺ်းၼႃႇ ဢမ်ႇတၼ်းလႆႈၸႂ်ႉၸၢမ်ႇ ၵွပ်ႈဢီႈသင် ၵွပ်ႈပိူဝ်ႈဢမ်ႇမီးပႃႇရမီႇ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းမႃးႁႃလႆႈ ၵမ်းလိုၼ်းသုတ်းၵေႃႈ မႃးၼွၼ်းၽႅပ်ႉတႃ ၸပ်းယေႃးၵႃႇၼႃႇၶၢၼ်ၸႂ် ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးၽူဝ်လဝ်းလဝ်း မီးမေးႁၢင်ႈလီလီၵေႃႈ ၼွၼ်းၽႅပ်ႉတႃတူၺ်းလၢႆလၢႆၵူၺ်း မၼ်းပဵၼ်ၼင်ႇၼႆၶႃႈ။ ၸိူင်ႉၼင်ႇၼၼ် ဢမ်ႇၶႂ်ႈပဵၼ်ၼႆလႄႈ ႁႂ်ႈပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ထိုင်လႆႈၶတ်းၸႂ်ၵူႈမိူဝ်ႈၵူႈဝၼ်းလူး။ ဢမ်ႇဝႃႈတၢင်းပၢႆးႁူႉ ပၢႆးယူႇလီ ပၢႆးမၢၵ်ႈမီး တၢင်းႁတ်းႁၢၼ် တႃႇတေတေသိုပ်ႇသၢၼ်လႄႈ ၶိုင်ပွင် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၵၼ်တေႃႇတေႃႇ တေႃႇၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉပွင်ႇၸႅင်ႈလႅင်းၸႂ်ယဝ်ႉ ၸိူဝ်းၸႃႉမေႃၶိုင်ပွင် လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၶႃႈႁဝ်းၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း တီႈလႆႈၽိုၼ်ၽႄပျၢၼ်ႇႁေပၼ်ၼႆႉ ၵေႃႈတႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉမီးတၢင်းသတ်ႉထႃႇ ၸိူဝ်းၸႃႉမီးၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ ၶမ်ႈၼႂ် ဢမ်ႇယူႇလၢႆၵိၼ်လူင်း ဢမ်ႇယူႇလူင်းၵိၼ်လၢႆ ပၢႆးႁူႉပၢႆးမေႃ တၢင်းယူႇလီမၢၵ်ႈမီး ပိူၼ်ႈၶတ်းၸႂ် ႁႃပိင်ႇၺႃႇတၢင်းႁူႉတၢင်းမေႃယူႇတႃႇသေႇ ၵေႃႈယွၼ်းသေဝႆႉၼႂ်းၵႄႈၵၢင် ပိင်ႇၺႃႇတၢင်းႁူႉတၢင်းမေႃ တေႃႇလုၵ်ႈလၢၼ်ပီႈၼွင်ႉတႆး ၸိူဝ်းၼၼ်ႉ ဢမ်ႇၸႂ်ႈတႃႇတေတေမႃးယႃႉတဝ်ႇၵဝ်းသမ်ႇၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ။ ၵၼ်တေႃႇတေႃႇ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸူမ်းၸွမ်းဢေႃႈ မိူဝ်ႈၼႆႉ တီႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ မိူဝ်ႈၼႆႉ ၵူဝ်းၵႆႇၽႆးၸပ်းတဵၼ်းတႆႈလၢႆး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်းမွင်းယၢမ်းမႃး ၼင်ႇပီႈၼွင်ႉဢမျႃးတုၵ်းယွၼ်း ၶႂ်ႈထွမ်ႇငိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ ယုၵ်ႉယွင်ႈလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထွမ်ႇမိူဝ်ႈလႂ်ၵျေႃႇမိူဝ်ႈၼၼ်ႉ ပေႃႈၸေးလေး လွမ်မုၼ်တူၼ်ၸႂ်ပၼ်ယဝ်ႉ လၢႆးႁၢႆၵွင်ၵူၼ်းယၢဝ်းပႃး ပၢႆပေႃးမိူဝ်ႈၼႆႉ လႆႈထွမ်ႇငိၼ်းၼမ်ႉၵႂၢမ်း ဢမတတၢင်းတႅမ်ႈတၢင်းႁွင်ႉ ဢမတတၢင်းၵၢၼ်ၶုၵ်းၶူၼ်ႉဝူၼ်ႉ ပၢႆးပိင်ႇၺႃႇပၢႆးမွၼ်း ၼမ်ႉၵႂၢမ်းတႆးပၢၼ်မႂ်ႇ ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်းႁဝ်းၶႃႈ ၸိုဝ်ႈၵႂၢမ်းဝႃႈ ၼွင်ႉၼၢင်း ၽႂ်ပဵၼ်ၼၢင်းယိင်းၼေႃႈ ႁဝ်းပဵၼ်ၼၢင်းယိင်း မီးလုၵ်ႈပဵၼ်ၼၢင်းယိင်းၼႆၸႃႉ ၸိူဝ်းၼႆႉ ဢၵျၢင်ႉမိူၼ်ၼင်ႇၼွင်ႉၼၢင်းၼႆႉယဝ်ႉ ဢလူဝ်း ယူႇတီႈလႂ်ၵေႃႈယဝ်ႉ ၽႂ်လႂ်ၵေႃႈၶႂ်ႈယၵ်ႉတူၺ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၼႃႇ ၵူၺ်းၼႃႇဝႃႈ ပေႃးပဵၼ်ၼၢင်းယိင်းယဝ်ႉ ဢမ်ႇႁူႉၸွၵ်းလူလွမ်လုမ်းလႃးႁၢင်ႈၽၢင် ဢမ်ႇႁၵ်ႉႁၢင်ႈၽၢင် ၵႃႇယတူဝ်ၸႂ်တူဝ်ၸဝ်ႈၵဝ်ႇယဝ်ႉ ၶႂ်ႈႁဵတ်းဢီႈသင်ၵေႃႈႁဵတ်း ၶႂ်ႈၵိၼ်သုရႃႇပီႇယႃႇၼမ်ႉမဝ်းၵေႃႈၵိၼ် ၶႂ်ႈလႄႇၵေႃႈလႄႇ ၶႂ်ႈဝူတ်ႈသိၼ်ဝူတ်ႈၵူၼ်ပျႃးၼႆ ၽႂ်ၵေႃႈႁဵတ်း ၵႃႈၶၼ်တၢင်းပဵၼ်ၼၢင်းယိင်းၵေႃႈ တေဢမ်ႇမိူၼ်ၼင်ႇၼမ်ႉၵႂၢမ်းတီႈဝႃႈၼွင်ႉၼၢင်း။ ၵူၺ်းၼႃႇဝႃႈ တၢင်းၼွင်ႉၼၢင်းၼႆႉ ပိူၼ်ႈႁၵ်ႉႁၢင်ႈၽၢင်တၢင်းႁၢင်ႈလီ ၼႂ်းၸၢတ်ႈပၢၼ်ၵူၼ်း။ ပိူၼ်ႈဝႃႈ ဢဵၼ်ဢၼ်ၸၢတ်ႈပၢၼ်ၼႆႉ ၵဝ်တေဢမ်ႇသုမ်း ၸၢတ်ႈပၢၼ်ၵဝ်တေဢမ်ႇပဵၼ်ႁႂ်ႈၼၢင်းယိင်း တေဢမ်ႇပဵၼ်ၵူၼ်းပႅတ်ႈလၢႆ တေဢမ်ႇပဵၼ်ၵူၼ်းၵႄႇၵၢင်လၢႆ။ ဢူဝ်ႈ ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းပုၵ်ႈၼႆႉ ထွမ်ႇမိူဝ်ႈလႂ်ၵေႃႈ ႁဵတ်းႁႂ်ႈၼၢင်းယိင်းတႆး တေပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တေမီးႁၢင်ႈၽၢင် ႁၢင်ႈလီတၢင်းၼွၵ်ႈမဝ်ႇၵႃး ႁၢင်ႈလီပႃးတၢင်းမၢၵ်ႇႁူဝ်ၸႂ်သေလႄႈ ပဵၼ်မႄႈမိူင်းတႆး တီႈလီၵူဝ်းၵႆႇၼပ်ႉယမ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ ထိုင်လႆႈထွမ်ႇယိၼ်းၸွမ်းၶႃႈၼေႃႈ။ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇမိူဝ်ႈပူၼ်ႉမႃး ၸွင်ႇႁၼ်ၶႃႈ မိူဝ်ႈ 4-5 ပီပူၼ်ႉမႃး ဢွၼ်တၢင်းယေႃးၵႃႇၵေႃးရူဝ်ႇၼႃႇၵႃႇလၵိၼ်မိူင်း ၵဝ်ယိူင်ႈမႂ်း မႂ်းယိူင်ႈၵဝ် ၸွင်ႇႁၼ်ၶႃႈ ၼၢင်းယိင်း ယိူင်ႈပိူၼ်ႈ ႁၼ်ဝႃႈၶႅမ်ႉၼႃႇလူး ၶိုၵ်ႉၼႃႇလူး ပိူၼ်ႈၵိၼ်သုရႃႇပီႇယႃႇၼမ်ႉမဝ်း ႁႆႈၸွမ်းပိူၼ်ႈလူး။ ၵျိူၵ်ႈၵူၼ်းၸၢႆးၵေႃႉၼၼ်ႉ ၵူၼ်းၸၢႆးၵေႃႉၼၼ်ႉ ၵိၼ်လဝ်ႈၵိၼ်ၸွမ်း ၵိၼ်ပီႇယႃႇၵိၼ်ၸွမ်း သူႇသလိၵ်ႈသူႇၸွမ်း လုတ်ႇလႅၼ်းယႃလုတ်ႇၸွမ်း ပဵၼ်ႁိုဝ်လႃႇ မိူဝ်ႈလဵဝ်ၼႆႉ။ မၢင်ၵေႃႉၸပ်းယေႃးၵႃႇၼႃႇၶၢၼ်ၸႂ် မၢင်ၵေႃႉမိူၼ်ၼင်ႇပုင်းတလမ်ႇယဝ်ႉ မိူဝ်ႈလဵဝ်ၼႆႉ။ ဢႅဝ်ယူႇတီႈလႂ်ၵေႃႈ ပေႃးဢမ်ႇႁူႉယဝ်ႉ၊ ၶႃၼႆႉ ပေႃးမိူၼ်ၼင်ႇၶူၵ်ႉတမ်ၶဝ်ႈဢႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၼၼ်ႉၵေႃႈ ဢမ်ႇႁူႉဢထိပ်ႉပႄႇတီႈပွင်ႇသေလႄႈ ၵိုၵ်းၵိုင်ႉၵၢင်ႉ ႁဵတ်းၵႂႃႇၸွမ်းပိူၼ်ႈ ၵမ်းလိုၼ်းသုတ်းမႃး ဢသၢၵ်ႈၵေႃႈပွတ်း ယေႃးၵႃႇၵေႃႈၼမ် တၢင်းၵျၢင်ႉၵမ်ၵေႃႈ ဢမ်ႇတၼ်းလႆႈၵျၢင်ႉၵမ်ၼပ်ႉယမ်မိူၼ်ၼင်ႇပိူၼ်ႈ။ ၵူၺ်းၼႃႇဝႃႈ ယိင်းၸၢႆးၽူႈလႂ် ဢမ်ႇယိူင်ႈၸွမ်းပိူၼ်ႈ ၵိၼ်သုရႃႇပီႇယႃႇ ၼမ်ႉမဝ်းသူႇ သီႇရိမေႃးယႃႇ လုတ်ႇလႅၼ်းယႃႈၸႃႉ ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီလူးၼႆ။ မၼ်းတေပၼ်တၢင်းၶၢၼ်ၸႂ်ၵဝ်လူးၼႆ၊ မၼ်းတေပၼ်တၢင်းယၢပ်ႇၵိၼ်း တေႃႇလုၵ်ႈတေႃႇမေး တေႃႇၼႃႈႁိူၼ်းတႃယေး တေႃႇပေႃႈတေႃႇမႄႈလူးၼႆ၊ ၵဝ်တေလႆႈလူႉႁၢႆတၢႆပႅတ်ႈ ဢွၼ်တၢင်းပေႃႈမႄႈလူးၼႆ။ ပိူၼ်ႈၵေႃႈယူႇယၢၼ်ၵႆၵၼ်လူး ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်တေႃႇလုၵ်ႈလၢၼ်ပီႈၼွင်ႉတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်လႂ်လီငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ တႃႇဝုၼ်ပုၼ်ႈၽွၼ်း တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းတိုၵ်းၺႃးၵၼ် ပဵၼ်ပုၵ်ႉတေႃႇႁူး ဝၼ်းပုတ်ႉထီႉ 20 ၼႂ်းလိူၼ်ႁူၺ်ႈထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 9 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပုၵ်ႉတေႃႇႁူးၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပုၵ်ႉတေႃႇႁူး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁဵတ်းႁႅၵ်ႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်မႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတႄႇၸႃႉ သိုဝ်ႉသႅင်သိုဝ်ႉၶမ်း ဢမ်ႇလီတႄႇၸႃႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း မၼ်းတေယူႇၸွမ်းႁဝ်းဢမ်ႇႁိုင် ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတႄႇၸႃႉ သိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် ပႆပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈၼေႃႈ။ မိူၼ်ၼင်ႇပုင်ႇတႅၵ်ႈမၼ်းၶႃႈ မၼ်းမီးသထေးၵေႃႉၼိုင်ႈ ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ် ပိူၼ်ႈဝႃႈ ငိုၼ်းၶမ်းယူႇတီႈတူဝ်ႁဝ်း ဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်းပုၼ်ႉ ပေႃးႁဝ်းဢမ်ႇၵႂႃႇဢဝ်မႃးႁေမဵဝ်း မၼ်းမီးလွင်ႈ တႃႇတီႈတေလႆႈၸႂ်ႉၸၢႆႇ မၼ်းယူႇတီႈဢၵျၢင်ႉၶွင်ႁဝ်း ဝိၼႄးပၵ်းပိူင်ႁဝ်း ၸႂ်ႈၶႃႈဢေႃႈ။ ၼၼ်ႉၵေႃႈထႅင်ႈပုၼ်ႈၼိုင်ႈၶႃႈ။ ၵူၺ်းၼႃႇဝႃႈ လုၵ်ႈလၢင်းလုၵ်ႈလၢၼ်ႁဝ်းၼၼ်ႉၼေႃႈ ၼႂ်းၼႃႈႁိူၼ်းတႃယေးႁဝ်းၼၼ်ႉၼေႃႈ မွင်းပွၵ်ႈလုၵ်ႈလၢင်း ၸွင်ႇႁၼ်ၶႃႈၼႄႇ။ သထေးၵေႃႉတီႈဝႃႈၼႄႇ လုၵ်ႉဢဝ်ၵႃးၵႂႃႇပိၼ်ႈ ပီႈၼွင်ႉႁဝ်းၶႃႈ ဢဝ်ၵႂႃႇၽႃႇသႂ်ႇပိူၼ်ႈ လႆႈယေႃႇပိူၼ်ႈ ပိူၼ်ႈငိုၼ်းၼႂ်းပၢၼ်ငိုၼ်း ထုတ်ႇဢွၵ်ႇမႃးသဵင်ႈ လိူဝ်ႁႂ်ႈပျႃး။ ၵမ်းၼၼ်ႉမႃးၵေႃႈ ႁူပ်ႉထူပ်းၺႃးႁဝ်းၶႃႈတီႈလႂ် ယၢၵ်ႈတူၺ်းဝႃႈ ၵူဝ်လီဢၢႆ ၵွပ်ႈပိူဝ်ႈပိူၼ်ႈပဵၼ်ၵူၼ်းလူင် ႁဝ်းလၢတ်ႈၼႄပၼ်ယဝ်ႉ ၸိူဝ်ႉၸႃႉသြႃႇသမႃး ပိူၼ်ႈသပ်းလႅင်းၼႄပၼ်ဝႃႈၼၼ် မၼ်းမူၺ်ႉငိုၼ်းၶမ်းၼႃႇ ဢမ်ႇပႆႇလီဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်း ပဵၼ်သင်တေဝႆႉႁေမဵဝ်းငိုၼ်းႁဝ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းၸႂ်ႈၵိုင်ႉၵၢင်ႉဢွၵ်ႇမႃးၵမ်းလဵဝ် ၵူၺ်းၼႃႇဝႃႈ ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ ၼႂ်းလေႃးၵႃႉၼႆႉ ဢလူဝ်ႇလူဝ်ႇ မၼ်းလိူင်ႇၼႃႇ ပေႃးႁဝ်းမေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မၼ်းမႃးလႆႈ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ပၢၼ်ပဵၼ်ၵူၼ်း ႁဝ်းထိုင်ၼပ်ႉယမ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၼၼ်ႉၶႃႈယဝ်ႉၼေႃႈ။ တေႃႇႁၢၼ်ႉမိူဝ်ႈလဵဝ်ၼႆႉ ပိူၼ်ႈၵေႃႈ မိူဝ်ႈလဵဝ်ၵေႃႈ ၵျၢင်ႉၵမ်ၼပ်ႉယမ်ယဝ်ႉ မၼ်းပဵၼ်ၼင်ႇၼႆၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်း ဢမ်ႇလီတႄႇၸႃႉ သိုဝ်ႉသႅင်သိုဝ်ႉၶမ်း ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသေ ၶႂ်ႈၸၢမ်းတူၺ်းၵေႃႈႁဵတ်း ဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈလီလႄႈ မိူဝ်ႈၼႆႉၶႅမ်ႉၼႃႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ႁူပ်ႉထူပ်းၺႃးဝၼ်းၵဝ်ႈၵွင် ၶိုင်ပွင်တီႈပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈယဝ်ႉ။ ၽွၼ်းလီတီႈပဵၼ်မင်ႇၵလႃႇ တႃႇတီႈႁဝ်းသူးတွင်းတိူင်ႇ တေလီသေဢွၼ်တၢင်းသေၵဝ်ႇ တေလႆႈယုၵ်ႉယွင်ႈ ပုင်ႇၵုင်ႇၵူၼ်းတီႈပဵၼ်မင်ႇၵလႃႇ ထၢပ်ႈထႅင်ႈၵွင်သႂ်ႇပၼ်ႁဝ်း ၶႅမ်ႉၼႃႇဢေႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ၵေႃႈ ၶီႇတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႇတူၵ်းသႂ်ႇၼင်ႇပၢတ်ႈၸဵတ်း ၸိုဝ်ႈဝႃႈ ၽိၸၶၢတ်ႈယၢမ်း ယၢမ်းၶႄႉၶဵင်ႇ တေလႆႈပေႉယၢၼ်သူႈ လုၵ်ႈလၢင်းလုၵ်ႈလၢၼ် တေမီးလွင်ႈၶႄႉလွင်ႈၶဵင်ႇ ႁဝ်းၵေႃႈၵူဝ်းၵွႆႇတႆႈသူးတွင်းတိူင်ႇမိူဝ်ႈၼႆႉ။ ပေႃႈမႄႈတေမီးလွင်ႈၶႄႉလွင်ႈၶဵင်ႇ လွင်ႈၼႃႈၵၢၼ် လွင်ႈပၢႆးမၢၵ်ႈမီး ၵူဝ်းၵွႆႇၽႆးၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ပၢႆးပေႃးတႃႇၽုၵ်ႇတႃႇသွမ်ႈမိူဝ်ႈၼႆႉ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ၶႅမ်ႉၼႃႇဢေႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင်ႁဵတ်းႁႅၵ်ႈ တေလီတေမၢတ်ႈတေမၢၵ်ႈ တေမီးတေတွၼ်း တေတူဝ်ႈတေတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ မိူဝ်ႈၼႆႉ။ ပဵၼ်ဝၼ်းၸူမ်ပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူ ၶႅပ်းတိၼ်ၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပီႈ ပီမႃးၶႃႈ မီးပီႁၢင်ႈလၢႆလၢႆ ပေႃးတေလႆႈ လုၵ်ႈဝၼ်း တေလႆႈၽၢင်ႉသတိ လုၵ်ႈဝၼ်းႁၢင်ႈၶႃႈ ၼႂ်းပီၼႆႉ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ယႃႇပေလႆႈၵတ်ႉလႆႈၵျႃႉ တႃႇတီႈတေတႆႈလွႆး ၵဵဝ်ႇၵဵဝ်ႇပိူဝ်ႈပႅတ်ႈၵၼ်။ ၼႂ်းဝၼ်းလိူၼ်ၵဝ်ႈလပ်း လိူၼ်ၵဝ်ႈ ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉၶႃႈ။ တေၵႂႃႇပဵၼ်လိူၼ်ၵဝ်ႈလွင်ႈ 14 ၶမ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၸၼေႇ ဝၼ်းသဝ် တီႈ 23 ၼႆႉၶႃႈ။ ၸိူဝ်းၸႃႉၼွင်ႉတႃႉ မႆႈၸႂ်ၸွမ်းၼႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၵေႃႈ သတိလွင်ႈၽေးၶိူင်ႈၸၢၵ်ႈ ၵႆႉလႆႈလူႉသုမ်း ၵႆႉလႆႈႁူပ်ႉထူပ်းၽေးၶဵၼ် ၸွမ်းတႆးၵေႃႉတႆးသေႇ ၸွမ်းၼႂ်းၵႄႈၵၢင်ၵူၼ်းဢမျႃးတင်းၼမ် ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းတေလႆႈတႆႈပႅတ်ႈ တႃႇတေလႆႈလူႉႁၢႆတၢႆပႅတ်ႈ သဵင်ႈၵမ်သုတ်းမုၼ်ပႅတ်ႈၵၼ် မၼ်းၵေႃႈမွၵ်ႇလႆႈၸဵပ်းတၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉတၢင်းသုမ်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈၵေႃႈ တေလႆႈမီးလိူၼ်လပ်း။ လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇႁဝ်းၶႃႈ တေၸႃႉႁဵတ်းႁႅၵ်ႈလိူၼ်လပ်း ပိူၼ်ႈလႄႇၵၼ်။ ၵူၺ်းၼႃႇဝႃႈ လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆး ၵဵဝ်ႇဢူၼ်ႈၵဵဝ်ႇပိူဝ်ႈပႅတ်ႈ တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈ ၵမ်ႈၼမ်ၼမ် လႄႇၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႆႇတႆႈပႅတ်ႈ ၼင်ႇႁိုဝ်တေလီတေမျၢတ်ႈ ပိူၼ်ႈၵေႃႈတေလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၼႂ်းဝၼ်းလိူၼ်လပ်းပႃး ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇတီႈလႂ် တဵၼ်းၼိုင်ႈၸုမ်ႇ တေလႆႈတဵၼ်းသွင်လႅမ်ႈ လႅမ်ႈၼင်ႈပၢတ်ႈၼိုင်ႈ ၸေႈၽိူၵ်ႇႁေႃႇဝႆႉၶႃႈ။ ၸေႈၽိူၵ်ႇၼၼ်ႉ သထေးယူႇႁိူၼ်းၶမ်း၊ ၸေႈလိူင်ၼၼ်ႉ မဵတ်ႉတႃႇပႃႇရမီႇ ၼိုင်ႈၵူပ်ႉၵူႈ ႁဝ်းၵေႃႈတေလႆႈတဵၼ်းသွင်လႅမ်ႈ လႆႈမၢၵ်ႇၶွၼ်ႇမၢၵ်ႇႁၢၼ်မႃးၸွမ်းထူင်ဢွၼ်ႇ ဢၼ်ၼၼ်ႉၼႃႇၶႃႈ တီႈႁဝ်းတေဢဝ်မႃးၽဝ်ၾႆးၸေႈၼမ်ႉယဝ်ႉ တႃႇတီႈတေလႆႈဢၢပ်ႇၵၼ် ၼႂ်းဝၼ်းလိူၼ်လပ်း တႃႇတီႈတေလႆႈဢဝ်ယွၼ်းၵၼ်တေႃး ၽွၵ်ႈၽႅတ်ႈသႂ်ႇလႅမ်ႈတဵၼ်း ၸွင်ႇၵွႆႈၵူဝ်းၵႆႇၾႆးၸပ်းတဵၼ်းတႆႈ။ ပေႃးၸိူင်ႉၼင်ႇၼၼ် လႆႈဢၢပ်ႇႁူပ်ႉထူပ်းၺႃးဝၼ်းလိူၼ်လပ်း မၼ်းၶႅမ်ႉလီၼႃႇ တႃႇၵၢမ်ႇၸတႃႇဝႃႇသၼႃႇႁဝ်း တေလႆႈထုၵ်ႇၶတ်းသီသူၺ်လၢင်ႉ တေလႆႈတွင်ႈပႅတ်ႈ တေလႆႈလွႆးပႅတ်ႈ ဢီႈႁၢင်ႈတၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ တီႈမၼ်းယၢမ်ႈယူႇၼႂ်းၵႃႇယ ဝၸီႇ မၼေႃးၵၢမ်ႇႁဝ်း ဢမ်ႇဝႃႈ သပ်ႉပတုၵ်ႉၶ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၵႁႃႇ သပ်ႉပဢုပတ်ႉထဝေႃး ဝိၼသၼ်ႇတု ႁႂ်ႈမၼ်းလႆႈၽၢတ်ႇယၢၼ် ၵႃႇယ ဝၸီႇ မၼေႃးၵၢမ်ႇ ၼႂ်းၸၢတ်ႈပၢၼ်ၵူၼ်း။ ယႃႇပေလိုမ်းၶႃႈ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ ဝၼ်းၸၼေႇ ဝၼ်းသဝ် တီႈ 23 ၼႆႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီ။ ၵူၺ်းၼႃႇဝႃႈ ပေႃးတႆႈဢဝ်ၶိုၼ်းၵေႃႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 24 လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ တဵၼ်းထႅင်ႈၸုမ်ႈမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႆႇၾႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းၵေႃႈ ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးၸေႇၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈသၼ်ပူလူၺ်းၶႃႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လၢႆဢိၼ်းထၼူၼ်း ၵႂႃႇတီႈၸွမ်တွင်း ၵႂႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႉၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပုၵ်ႈၸေႃႇတီႈသႅင်ႇတီႈပိူၼ်ႈၶၢႆၶဝ်ႈၽၵ်းၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈၼႆႉ မီးမိူဝ်ႈၼႆႉၼေႃႈ။ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 20 လိူၼ်ၵဝ်ႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵဝ်ႈၵွင်ၶိုင်ပွင် ပဵၼ်မင်ႇၵလႃႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တေမီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ်ၵဝ်ႈလွင်ႈ 13 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်း ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ၵိုတ်းသွင်ဝၼ်းၵႂႃႇၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ ၵွပ်ႈပိူဝ်ႈဝႃႈ လိူၼ်ၵဝ်ႈ တေၵႂႃႇလပ်းႁူပ်ႉထူပ်းၺႃး ၸၼေႇ ဝၼ်းသဝ် တီႈ 23 တေပဵၼ်လိူၼ်ၵဝ်ႈလွင်ႈ 14 ၶမ်ႈ လိူၼ်ၵိၵ်ႈလပ်းၵူပ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇတီႈမႄႈတႅင်ၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ဢူဝ်ႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈတႄႉလႄႈ။ ဝႃႈႁိုဝ်လုၵ်ႈ။ ဢေႃႈ ဝႃႈမိူဝ်ႈသိုၼ်းၼႆႉၶႃႈ ၵႂႃႇဢဝ်တဵၼ်း ပေႃႈတႄႉလႄႈ တီႈတၢင်းဝတ်ႉပႃႇလႅတ်ႇၼႆႉမႃးၶႃႈ။ ၶႂ်ႈႁူႉဝႃႈ လၢႆးတႆႈႁဵတ်းၸိူင်ႉႁိုဝ်ၽွင်ႈၶႃႈၼႆႉ။ ဢေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၼႆႉလုၵ်ႈ။ ဢေႃႈ ၶႃႈယူႇတီႈၵဝ်ႈမႆႉလၢၼ်ႉၼႃးၼႆႉဢေႃႈ။ ၵဝ်ႈမႆႉလၢၼ်ႉၼႃး ၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၼႆႉ တီႈလႂ်လုၵ်ႈ။ ဢေႃႈ ဢၼ်ၼႆႉၸႂ်ႈၶႃႈ ယူႇတၢင်းၶၢင်ႈဝတ်ႉပႃႇလႅတ်ႇၼႆႉ တီႈပဵၼ်ႁိူၼ်းၵူၼ်းထႆးၶႃႈ။ ပဵၼ်ၵူၼ်း ပဵၼ်ႁိူၼ်းၵူၼ်းထႆး ပႃႇလႅတ်ႇလႂ်ၼႆႉ ပႃႇလႅတ်ႇၵဵင်းႁၢႆးႁႃႉ ၵဵင်းမႆႇ။ ၵဵင်းမႆႇ တၢင်းသၼ်ပႃႇတွင်းၼႆႉဢေႃႈ တၢင်းမႄႈဝၢင်းၼႆႉဢေႃႈ။ ဢေႃႈ တီႈႁိူၼ်းပေႃႈၼွႆႉပၢၼ် ႁိမ်းဝၢင်းပႃႇလႅတ်ႇၼၼ်ႉယူႇ။ ဢေႃႈ ဢေႃႈ ဢၼ်ၼၼ်ႉမႅၼ်ႈၼႃႇၶႃႈ။ တၢင်းမႄႈဝၢင်း ပေႃးၼင်ႇၼၼ်ၼေႃႈ ၼၼ်ႉၼႃႇ။ ဢေႃႈ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈပဵၼ်လုၵ်ႈဝၼ်းၵျႃႇတေးဢေႃႈ။ ဢေႃႈ ၵျႃႇသပတေး ဝၼ်းၽတ်းၼႆလႄႈလုၵ်ႈၼေႃႈ။ ပေႃးတႆႈ ဢေႃႈ တႆႈလွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႉပႅတ်ႈၵၼ်ၼႆၵေႃႈ မုၼ်းမႄးၵမ်ႇ ၸတႃႇဝႃႇသၼႃႇၼႆၵေႃႈ ဝၼ်းၸၼေႇ ဝၼ်းသဝ် တီႈ 23 လိူၼ် 9 လပ်းၼႃႈလုၵ်ႈၼႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၼေႃႈလုၵ်ႈၼေႃႈ။ ဢေႃႈ ယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃးၼႃႈလုၵ်ႈၼႃႈ။ လုၵ်ႈၼႆႉ ယႃႇပေသုင်းသွင်ႇၸႂ်ႉ ၶွင်လမ် ၶွင်သွမ်ႇထဝ်ႈ သီၵမ်ႇၸိူဝ်းၼႆႉ ယႃႇပေၸႂ်ႉၼေႃႈ။ ၶူဝ်းလဵင်းၸိူဝ်းၼႆႉ ယႃႇပေၵႆႉၼုင်ႈၼႃႈ သီလမ်ၼႃႈ။ ဢေႃႈ လုၵ်ႈၼုင်ႈၶူဝ်းလဵင်း တီႈမၼ်းပဵၼ်သီတီႈမၼ်းႁိူဝ်ႈလုၵ်ႈ သီလႅင် သီၶွင်ႇ သီၶၢဝ်ၸိူဝ်းၼႆႉၼေႃႈ၊ သီသွမ်ႇၼုမ်ႇၸိူဝ်းၼႆႉၼႃႈ၊ သီၶဵဝ် သီလိူင်ၸိူဝ်းၼႆႉၼေႃႈ။ ဢေႃႈ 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 သီသွမ်ႇၸိူဝ်းၼႆႉၵေႃႈလႆႈၶႃႈၼေႃႈ။ သွမ်ႇၼႆႉ သွမ်ႇထဝ်ႈဢမ်ႇလီၸႂ်ႉ၊ သွမ်ႇၼုမ်ႇလႆႈလုၵ်ႈ။ ဢေႃႈ သွမ်ႇထဝ်ႈၼႄႇ သီလမ်ၼႄႇ ၵမ်ႇထဝ်ႈၼႄႇ ၸိူဝ်းၼႆႉ ယႃႇပေသုင်းသွင်ႇၸႂ်ႉၼေႃႈ။ မွင်မဵဝ်းမၼ်းတေဢမ်ႇႁဵတ်းႁႂ်ႈႁဝ်းတၢႆၵမ်းလဵဝ်ၵဝ်ႇ၊ ၵူၺ်းၼႃႇဝႃႈ မၼ်းတေမႃးႁဵတ်းႁႂ်ႈႁဝ်းတၢၼ်ႇလီလႆႈဢမ်ႇလႆႈၼေႃႈ။ တၢၼ်ႇလီၶိုတ်းဢမ်ႇၶိုတ်း မၼ်းပဵၼ်ၼင်ႇၼႆ လုၵ်ႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၵၢတ်ႈၵျႃႇသုမ်းၶိင်ႇၼႃႇလီႇၵွင်မွင်းယၢမ်းႁဝ်းပႅတ်ႈလၢႆၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵဵင်းမႆႇၼႆႉ ယူႇတၢင်းလႂ်ၵေႃႈလုၵ်ႈ။ ၶႃႈယူႇတီႈတၢင်းသၼ်ပႃႇတွင်းၼႆႉဢေႃႈ၊ တၢင်း ၽၵ်းယူႇတီႈၵဝ်ႈမႆႉလၢၼ်ႉၼႃး၊ ၽၵ်းတီႈဝၢၼ်ႈႁဝ်း ၽၵ်းၵႆႉတၢင်းဝတ်ႉၽြႃးၸဝ်ႈသွင်ဢူင်ၼႆႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းလႃႈသဵဝ်ႈၼႆႉၶႃႈ။ ဢေႃႈ ပီႈၼွင်ႉလႃႈသဵဝ်ႈ ပိူၼ်ႈၽဵဝ်ႈမႃးသဵင်ႈယဝ်ႉၼေႃႈ မိူဝ်ႈလဵဝ်မိူဝ်းၼေႃႈ။ ဢေႃႈၶႃႈ ပိူၼ်ႈၵေႃႈမႃးၼမ်ၼႃႇၶႃႈ။ ပဵၼ် ၵႂႃႇဢဝ်မႃး မၼ်းဢဝ်မႃးႁူၵ်းသုတ်ႉ ဢဝ်ပဵၼ်ၵူပ်ႉၶူဝ်း ၽူဝ်မေး မီးလုၵ်ႈၵေႃႉၼိုင်ႈၶႃႈ။ မေးႁဝ်းၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းတၢင်းၼူၺ်ႇၶႃႈ။ လုၵ်ႈၶႃႈလႆႈပဵၼ်ဝၼ်းၸၼ်ၶႃႈ။ ဝၼ်းၸၼ်ၼႆၼေႃႈ မၼ်းပဵၼ်သင်ဢႃႈ မၼ်းပဵၼ်ၵူႈဝတ်ႉၵူႈၵၢမ်ႇၵဝ်ႇႁဝ်း လူလွမ်လုမ်းလႃးမၼ်း ယႃႇပေပေႃႉလႃႇထႃႉႁင်းမၼ်းၼႃႈ ၼႆၼႃႈ။ ဢေႃႈ ယဝ်ႉၵေႃႈ သွင်ၶေႃႈၽူဝ်မေးၼႆႉၵေႃႈ ၵွပ်ႈပိူဝ်ႈၵုသူဝ်ႇၵွၼ်ႇ ၸၢတ်ႈဢွၼ်ႇလႄႈပၢၼ်ဢွၼ် ႁဝ်းလႆႈသူးတွင်းႁူမ်ႈႁွမ်းၵၼ်မႃး လႆႈမႃးၺႃးၵၼ်ပဵၼ်ၽူဝ်ပဵၼ်မေးၼေႃႈ။ တင်းၽူဝ်တင်းမေး ၸွႆႈၵၼ်ႁဵတ်းႁၢင်ႈသၢင်ႈပွင်။ လုၵ်ႈဢသၢၵ်ႈၵႃႈႁိုဝ်လႃႇ။ ဢေႃႈ ဢသၢၵ်ႈလႆႈ 25 26 ဢၼ်ၼႆႉၶႃႈ။ ယၢင်ႈၶဝ်ႈ 26 ဢႃႈၼေႃႈ မေးႁဝ်းလူး။ ဢေႃႈ မေးၶဝ် 25 ယၢင်ႈၶဝ်ႈ 26 ၶႃႈ လႆႈ တေထိုင် 30 ဝႃႈ 29 ယဝ်ႉၶႃႈ။ ပဵၼ်တူဝ်ၶႃႈၼႃႇ။ လႆႈ လႆႈ ပေႃးၼင်ႇၼၼ်ၼႃႇ ၽွင်းယၢမ်းပီၼႆႉၼေႃႈ လုၵ်ႈၵေႃႈ လွင်ႈ တေလူင်းဢလၢင်းၸွမ်းၽႂ် ၽႂ်မႃးၸူဝ်းလူင်းၼၼ်ႉလူင်းၼႆႉၵေႃႈ မီးတၢင်းၽၢင်ႉသတိၼေႃႈ။ မိူဝ်ႈ လုၵ်ႈတႆႈတဵၼ်းၵေႃႈ လုၵ်ႈၵေႃႈသူးတွင်းတိူင်ႇဝႃႈ ဢမ်ႇဝႃႈၽေးၽီၽေးၵူၼ်း ၽေးထႆးၽေးယူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမၢၵ်ႇမႅဝ်ႇထႃႇၼေႃႈ။ ႁဝ်းၵႂႃႇတၢင်းလႂ်ၵေႃႈ ယႃႇပေလႆႈႁူပ်ႉထူပ်းၽေးသေလႄႈ ႁႂ်ႈမၼ်းပူၼ်ႉၵႂႃႇ။ ပေႃးဢသၢၵ်ႈ 31 ဢၼ်ၼႆႉၵေႃႈ သတိလွင်ႈၽေးၶိူင်ႈၸၢၵ်ႈၼႃႇ။ ပေႃးဢသၢၵ်ႈလႆႈ 32 မႃးၵေႃႈ သတိၵဵဝ်ႇလူၺ်ႈလွင်ႈၽေး မၼ်းတေမီးၵူၼ်းမႃးပၼ်ဢထၢင်ႇယႂ်ႇတေႃႇႁဝ်းၼႆၼေႃႈ။ ၼၢင်းယိင်းတေမႃးၵဝ်းႁဝ်းၼႃႈႁိူၼ်းႁဝ်း ႁႂ်ႈလႆႈလူႉလႆႈလႅဝ်ၼႆၼေႃႈ။ ဢၼ်ၼႆႉ ႁဝ်းႁူႉဝႆႉဢွၼ်တၢင်းၼႆ ပေႃးလုၵ်ႈလႆႈတႆႈဝၼ်းလိူၼ်လပ်းၵေႃႈ သူးတွင်းတိူင်ႇ ယႃႇပေလႆႈမႃးၵဝ်း ယႃႇပေႁႂ်ႈလုၵ်ႈလႆႈသုမ်းၼႃႇ။ ဢေႃႈၶႃႈ ၶႃႈ ယင်းတဵၼ်းၼႆႉ တႆႈပေႃးလိူၼ်လပ်း ဢၼ်တေထိုင်ဝၼ်းထီႉ 23 ၼႆႉၶႃႈ ပေႃးတေလႆႈၶႃႈ။ 23 တႆႈၵၢင်ၼႂ် လႆႈၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃလႄႈ တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ဢၢပ်ႇၼမ်ႉမၢၵ်ႇၶွၼ်ႇမႁၢၼ်ၼေႃႈ တင်းၽူဝ်တင်းမေး ဢၢပ်ႇပၼ်လုၵ်ႈပႃးၼႃႇ။ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 လိူၼ် 10 မႂ်ႇၶိုၼ်ႈ 1 ၶမ်ႈ တႆႈဢဝ်တဵၼ်းထႅင်ႈၸုမ်ႇမႂ်ႇၼၼ်ႉ တႅမ်ႈတင်းၸိုဝ်ႈၽူဝ် ၸိုဝ်ႈမေး ၸိုဝ်ႈလုၵ်ႈႁဝ်းပႃး ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ တႆႈယဝ်ႉ သူးတွင်းတိူင်ႇ ႁဝ်းၵေႃႈသူးတွင်းတိူင်ႇ တီႈႁဝ်းပၢတ်ႈထၼႃႇၼေႃႈ။ ဢေႃႈၶႃႈ ဢဝ် ပေႃးမၼ်းသလပ်းၵၼ်ၶႃႈၼေႃႈ ပေႃးပဵၼ်တႆႈပႅတ်ႈလႄႈ တႆႈဢဝ်ၼႆၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈၼေႃႈ။ ဢဝ်တၢင်းတဵမ်လီ ၶတ်းသီသုၵ်ႈသူၺ်ႇ လၢင်ႉပႅတ်ႈႁၼ်တၢင်းယဝ်ႉ ၸင်ႇၵွႆႈၽိတ်ႈပၢင်းဢဝ်လွင်ႈလီလီမႃးဝႆႉ ၼႂ်းၵႃႇယ ဝၸီႇ မၼေႃးၵမ်ႇႁဝ်းၼေႃႈ။ ၶႃႈ ၶႃႈ။ ဢေႃႈ ယိၼ်းလီၸူမ်းၸွမ်းလုၵ်ႈ။ လိူၼ်လပ်းၼႆႉ ႁဝ်းတႆႈတင်းသွင်ၵေႃႉၽူဝ်မေးၵေႃႈလႆႈၶႃႈၼေႃႈ။ လႆႈၶႃႈ လႆႈၶႃႈလုၵ်ႈ တႆႈၸုမ်ႇၽႂ်ၸုမ်ႇမၼ်းလုၵ်ႈ သွင်ၵေႃႉၽူဝ်မေးၼေႃႈ။ ဢေႃႈ ၶႃႈ ၶႃႈ တႆႈႁင်းၽႂ်ႁင်းမၼ်းႁႂ်ႈၼၼ်ႉၶႃႈၼေႃႈ။ ၸႂ်ႈယဝ်ႉလႃႈ ၸႂ်ႈ တႆႈၶိင်ႇလဵဝ်ၵၼ်လႆႈ ၵၢင်ၼႂ်ၼင်ႇၵၼ်လႆႈ ၵွင်ႉတႆႈၵၢင်ၼႂ် ၵွင်ႉတႆႈၵၢင်ၶမ်ႈၵေႃႈလႆႈ လိူၼ်လပ်းၼေႃႈ။ ဢေႃႈ ဢေႃႈ ဝၼ်းလိူၼ်လပ်းၼၼ်ႉ တႆႈပႅတ်ႈ ၸုမ်ႇၽႂ် ၵွင်ႉတႆႈၵၢင်ၼႂ်ၶႃႈၼေႃႈ မၼ်းၸင်ႇၵွင်ႉၶိုၼ်ႈတႆႈၵၢင်ၶမ်ႈၼႆၵေႃႈလႆႈၶႃႈၼေႃႈ။ လႆႈဢေႃႈလုၵ်ႈ လႆႈဢေႃႈလုၵ်ႈ။ ၵူၺ်းၼႃႇ ပေႃးတႆႈဢဝ်ၶိုၼ်းၼၼ်ႉၵေႃႈ ဢဝ်ၼႃႇမ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယွႆႇႁဝ်း ပွင်လေႃးၵၼ်ၼႂ်းတဵၼ်းၸုမ်ႇလဵဝ်ၵၼ်ၼေႃႈ။ ဢေႃႈ ၶႃႈ။ ၶႃႈ ယိၼ်းလီၼႃႇလုၵ်ႈ ပၼ်ႁႅင်းၸႂ်ၼႃႇလုၵ်ႈ။ ၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ ၼွင်ႉၼွင်ႉၼွင်ႉ ပီႈႁၵ်ႉဢိူၺ်း မိူဝ်ႈၶဝ်တီႈလႂ်ၵေႃႈ ၼွင်ႉငိၼ်းၵႂၢမ်းသင်ႇသွၼ် ပႆၵူၼ်းတိုဝ်းယႃႇၼႅတ်ႈၶိတ်းႁၢင်ႈ ပႆၵူၼ်းတၢင်းယႃႇၼႅတ်ႈၶိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၵႂၢမ်းၵူႈမွၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်း မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်း တူၵ်းသွၵ်ႈလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆႇၼႃႈပႅတ်ႈ ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်းပိူၼ်ႈၼမ် ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၵွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်း။ ပႆပူၼ်ႉတိုဝ်းယႃႇၼႅတ်ႈၶိတ်းႁၢင်ႈ ပႆပူၼ်ႉတၢင်းယႃႇၼႅတ်ႈၶိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၵႂၢမ်းၵူႈမွၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်း မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်း လူၵ်ႈၸွၵ်ႇလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆႇၼႃႈပႅတ်ႈ ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်းပိူၼ်ႈၼမ် ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၵွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်း။ ၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်မုၼ်တင်းသဵင်ႈလႄႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈမီးလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းလႄႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃႈပၢင်ႇ ၵမ်ႈၵေႃႈ မႃးပုၵ်ႈၸေႃႇၶွင်တႄႉတႄႉလႆႈ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူပ်းၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းၽေး သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႇၸၼ် မႄႈပႃႇၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉၼႆလႄႈ ၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၵေႃႈတူၵ်းယူႇၼႂ်းၵႄႈၵၢင် ၽူႈမီးၵၢမ်ႇၸတႃႇဝႃႇသၼႃႇ တီႈလီတီႈမျၢတ်ႈ ၼႂ်းၽွင်းယၢမ်းပီငူးဢွၼ်ႇၼႆႉ ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းပွၵ်ႉတႃႇႁူးဝၼ်းပုတ်ႉ ၺႃးဝၼ်းပွၵ်ႉတႃႇႁူးဝၼ်းပုတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ပွၵ်ႉတႃႇႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ငိူင်ႉဝႄႈ သီၶွင်ႇလႄႈ ပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇ သီၵမ်ႇထဝ်ႈ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ဢၼ်ၼႆႉ ပွၵ်ႉတႃႇႁူးၵၢင်ဝၼ်း။ ပွၵ်ႉတႃႇႁူးဝၼ်းပုတ်ႉ ၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူး လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်း ယဝ်ႉၵေႃႈ သီၶမ်း ယႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ပွၵ်ႉတႃႇႁူး ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႉတႃႇႁူးၵၢင်ၶိုၼ်း ယႃႇႁူး ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈဢေႃႈ လႄႇၵၼ်သုင်းသွင်ၸႂ်ႉ သီလႅင် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ်ႉ သီလမ် သီမူၼ်ႈထဝ်ႈမူၼ်ႈၼုမ်ႇ ၼမ်ႉထၢၼ်ႇၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပွၵ်ႉတႃႇႁူးၵၢင်ၶိုၼ်း ယႃႇႁူး သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတႃႇႁူးၵၢင်ဝၼ်း ပွၵ်ႉတႃႇႁူးၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတႃႇႁူးၵၢင်ၶိုၼ်း ပွၵ်ႉတႃႇႁူးၵၢင်ၶိုၼ်းၼၼ်ႉ ပွင်ႇဝႃႈ ယႃႇႁူး ပွၵ်ႉတႃႇႁူးၵၢင်ဝၼ်း သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းဢေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်း ပွင်ႇၸႂ်လီၶႃႈ ပိူၼ်ႈၵႂႃႇပုၵ်ႈၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တၢင်းလၢၼ်ႉသွင်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင် ပုၵ်ႈၸေႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ၼႃႈၽၢႆႇတၢင်းဢွၵ်ႇၶႃႈ။ ပီႈၼွင်ႉတၢင်းၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇ ၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆးၼေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်း သူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ထၢမ်မႃးဝႃႈ ပေႃးတင်ႈတႄႇဝၼ်းထီႉ 23 ၵႂႃႇၼႆႉ မီးဝၼ်းလႂ်ၽွင်ႈၼႆဝႃႈပေႃႈ။ တေႁဵတ်းသင်လႃႇ မႄႈလဵင်ႉ။ ၶဝ်ၶႂ်ႈလႆႈသွင်ပွၵ်ႈ လမ်းၽူင်းၸိူဝ်းၼႆႉၼႆၶႃႈဝႃႈပေႃႈ။ ၵူၼ်းဝၼ်းသင်လႃႇ။ ၵူၼ်းဝၼ်းပုတ်ႉဢေႃႈ။ ဝၼ်းပုတ်ႉဢႃႈ။ သိုဝ်ႉဝၼ်းတၼင်းလႃႇ ဝၼ်းၸၼ်ထီႉ 25 ၼႃႇ။ ဢေႃႈၶႃႈ။ ယူႇတၢင်းလႂ်ၵၼ်လုၵ်ႈ။ ယူႇလမ်းပၢင်းဢေႃႈ။ လမ်းပၢင်း ဝၢၼ်ႈလႂ်လႃႇၼႆႉ လမ်းပၢင်းၼႆႉ။ ပဵၼ်ဝၢၼ်ႈလဝ်ႇလမ်းပၢင်းဢေႃႈပေႃႈ။ ဢေႃႈ ဝၢၼ်ႈလဝ်ႇလမ်းပၢင်း ၸႃႇတီႈမိူင်းလႂ်လႃႇလုၵ်ႈ။ ယူႇမိူင်းယႆဢေႃႈ။ ဢေႃႈ ပီႈၼွင်ႉမိူင်းယႆၼေႃႈ။ ၵႂႃႇပူႇၸေႃႇတဵၼ်းတီႈလႂ် ဝဵင်းလမ်းပၢင်းလုၵ်ႈ။ တီႈမႄႈမႃလီးဢေႃႈ။ ဢေႃႈ ႁူႉၸၵ်းတီႈဢေႃႈၼေႃႈ ႁူႉၸၵ်းမူတ်းဢေႃႈၼေႃႈ။ ဢေႃႈ ဝဵင်းလမ်းပၢင်းၼႆႉၼေႃႈ။ ဢေႃႈ ၵႂႃႇတီႈၼၼ်ႈတႃႇသေႇဢေႃႈပေႃႈ မီးတီႈၼၼ်ႈတီႈလဵဝ်ဝႆႉဢေႃႈ။ လႆႈ လႆႈ လႆႈလုၵ်ႈၼေႃႈ။ သိုဝ်ႉဝၼ်းထီႉ 25 ဝၼ်းတၼင်းလႃႇ ဝၼ်းၸၼ်ထီႉ 25 ၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ဢေႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ လုၵ်ႈၶႂ်ႈထၢမ်ဝႃႈ ပေႃးႁဝ်းဢွၵ်ႇႁိူၼ်းမႃးတၢင်းမိူင်းၼွၵ်ႈ မႃးမိူင်းထႆးၼႆႉ ဝၼ်းလႂ်လီၶႃႈ။ ယူႇတၢင်းမိူင်းလႂ်လႃႇလုၵ်ႈ။ ယူႇၵႃႈလႂ်ၶႃႈၵေႃႈ ယူႇၼွင်ဝွၼ်ၶႃႈဢေႃႈ။ ပီႈၼွင်ႉၼွင်ဝွၼ် ၼွင်ဝွၼ်ၼႆႉ ဢေႃႈၶႃႈ တီႈသင်ၼႆႉ ထုင်ႉပူင်းၶႃႈဢေႃႈ။ ဢေႃႈ ပီႈၼွင်ႉၼွင်ဝွၼ် ထုင်ႉပူင်းၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေဢွၵ်ႇၽွမ်ႉဢဝ်ၼႆႉ မိူဝ်ႈလဵဝ်ၼႆႉ။ ဢေႃႈ မိူဝ်ႈလဵဝ်ၼႆႉ ၽွမ်ႉယဝ်ႉၶႃႈ။ မိူဝ်ႈၼႆႉၵေႃႈလႆႈ မိူဝ်ႈၽုၵ်ႈၵေႃႈလႆႈလုၵ်ႈ။ ဢေႃႈ မိူဝ်ႈၼႆႉၵေႃႈလႆႈ မိူဝ်ႈၽုၵ်ႈၵေႃႈလႆႈၼႃႇၶႃႈၼေႃႈ။ ပေႃႈမီးပေႃႈမီးမႄႈၵေႃႈ ၵူမ်ႈၵပ်းၼိူဝ်လင်တိၼ်ပေႃႈမႄႈယဝ်ႉ ၸင်ႇၵွႆႈဢွၵ်ႇၼႃႇ။ ဢေႃႈၶႃႈ။ မိူဝ်ႈၼႆႉ မိူဝ်ႈၽုၵ်ႈ 2 ဝၼ်းၼႆႉလႆႈၼေႃႈ။ ဢေႃႈၶႃႈ။ လုၵ်ႈၶဝ်ယူႇတၢင်းလႂ်လႃႇၼႆႉ။ ယူႇတၢင်းၵဵင်းမႆႇၶႃႈ။ ဢေႃႈ ယူႇတၢင်းလင်မေႃးမႄႈၸူဝ်ႉၶႃႈ။ ဢေႃႈ မေႃးမႄႈၸူဝ်ႉၼႆႉ ပိူၼ်ႈၵႂႃႇပူႇၸေႃႇတဵၼ်းၵၼ်တီႈလႂ်ၼႆႉ။ ၵႂႃႇပူႇၸေႃႇတီႈဝတ်ႉၽြႃးသိင်ၶႃႈဢေႃႈ။ တီႈဝတ်ႉၽြႃးသိင်ၼေႃႈ။ ယူႇမိူင်းထႆးႁိုင်ယဝ်ႉၼေႃႈ လုၵ်ႈၼေႃႈ။ ယူႇႁိုင်ယဝ်ႉၶႃႈ။ လႆႈပဵၼ်မႄႈလဵင်ႉယဝ်ႉၼေႃႈ။ ဢမ်ႇပႆႇလႆႈပဵၼ်ၶႃႈ။ ၶႂ်ႈပဵၼ်ၼႄႇ ၵေႃႈဝႃႈႁိုဝ်။ ၶႂ်ႈပဵၼ်ယူႇၶႃႈ ၶႂ်ႈပဵၼ်။ ၼၼ်ႉၼႃႇ ၵူၼ်းဝၼ်းသင်လႃႇလုၵ်ႈ။ လုၵ်ႈပဵၼ်ၵူၼ်းဝၼ်းဢိင်ႇၵႃႇၶႃႈဢေႃႈ။ ဝၼ်းဢိင်ႇၵႃႇ ယႃႇပေၶီႈၸႂ်ပိတ်းၸႂ်ပွတ်းလႄႈ ႁဝ်းၶီႈၸႂ်ပိတ်းၸႂ်ပွတ်း ၵႆႉၸႂ်လမ်ငၢႆႈၼႃႇၼေႃႈ။ ဢေႃႈၶႃႈ။ ပေႃးဢမ်ႇၸႂ်ပိတ်းၸႂ်ပွတ်းၼႆ ငိုၼ်းၶမ်းယူႇၸွမ်းႁဝ်းၼမ်ၼႃႇၼႃႇ။ ဢေႃႈၶႃႈ။ ပေႃးဝႃႈတေဢဝ်လူတ်ႉၶိူင်ႈဢွၵ်ႇၼႆ ဢဝ်သီယၢင်လီၶႃႈၶႃႈ။ ယဝ်ႉ ၽူဝ်ႁဝ်းဝၼ်းသင်လႃႇ။ မိူဝ်ႈလဵဝ်တႄႉ ဢမ်ႇပႆႇမီးၶႃႈၽူဝ်။ ဢမ်ႇပႆႇမီးၼေႃႈ။ မီးၸူႉ ပဵၼ်ၵူၼ်းဝၼ်းပုတ်ႉထႁူးၶႃႈ။ ပေႃးသင်ႇၶေႇ ဢဝ်သီလႅင်လႆႈလုၵ်ႈ လႅင်ယူဝ်းယူဝ်း ၸိူင်ႉၼႆၼေႃႈ။ ဢေႃႈ လႅင်ယူဝ်းယူဝ်း ဢမ်ႇလေႃးလမ်ၶႃႈၼေႃႈ။ ယႃႇပေလေႃးလမ်လုၵ်ႈ လမ်ၼႆႉ မၼ်းလူဝ်ႇသုင်းသွင်ၸႂ်မၼ်း လမ်ၼႆႉ မၼ်းပၼ်တၢင်းတုၵ်ႉၶ ယၢပ်ႇၵိၼ်ႁဝ်း ပၼ်တၢင်းသဝ်းမွင်ႁဝ်းၼေႃႈ။ ဢေႃႈ ပေႃးလုၵ်ႈတေသိုဝ်ႉ ဝၼ်းထီႉ 22 ၼႆႉၼႃႇ ၶႅမ်ႉၼႃႇၼႃႇ။ ဢေႃႈၶႃႈ။ ၶတ်းၸႂ်ႁဵတ်းၼေႃႈ။ ဢႃႇယွႆႇၵႃႈႁိုဝ်လႃႇ။ ဢႃႇယွႆႇမိူဝ်ႈလဵဝ်ၼႆႉ 31 ၶႃႈဢေႃႈ ၼႆႉၼၼ်ႉ ၼႆႉလဵၵ်ႉဝတ်ႉ။ 31 ၼႃႇ သတိ 32 ပိူၼ်ႈတေမႃးၵဝ်းလၢႆၼႃႇ။ ဢေႃႈၶႃႈ။ ပေႃး 30 ၶဝ်ႈ 32 ၶႃႈၵေႃႈ သတိပႃး ယႃႇပေၵိုင်ႉၵၢင်ႉယုမ်ႇၽႂ်လႂ်ၼႃႇ။ ဢေႃႈၶႃႈ။ ႁဝ်းၵေႃႈ ၸႂ်ၸေးၸႂ်ပိင်ႇၺႃႇၺၢၼ်ႇႁဝ်းၼေႃႈ ႁၢင်ႈၽၢင်တၢင်းႁၢင်ႈလီ တၢင်းပဵၼ်ၼၢင်းယိင်းႁဝ်းၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်ၸူမ်းၸွမ်း လၢတ်ႈၼႄၶဝ်ၼႃႇ။ မႂ်ႇသုင်ၸူမ်းၸွမ်းၶႃႈ။ ၶႃႈ။ ဢေႃႈၶႃႈ ၸူမ်းၸွမ်းၵူႈတီႈၵူႈတၢင်းၶႃႈ။ ၸိူဝ်းၸႃႉလႆႈတွင်ႈထၢမ် ၵႄႈလိတ်ႈၵႄႈၶႆ မူၼ်ႉမႄးပၼ် ဢမ်ႇပႆႇလႆႈထွမ်ႇယိၼ်းၼႆၵေႃႈ ၵႂႃႇၸွမ်းထွမ်ႇၸွမ်းယိၼ်းၵၼ် တၢင်းလႅင်း ၾဵတ်ႉပုၵ်ႉ တႆးထႆး 198 တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ လႆႈၶႃႈ။ ၵွပ်ႈပိူဝ်ႈဝႃႈ ၵူႈတီႈၵူႈတၢင်း မွင်ၵႂၢမ်းမွင်ၶေႃႈ မၼ်းၵေႃႈဢွၵ်ႇလႆႈ တၢင်းႁူင်းပွႆႇသဵင် ၵႂၢမ်းမွင်ၶေႃႈ မၼ်းၵေႃႈဢွၵ်ႇဢမ်ႇလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈသွမ်ႈပိူၼ်ႈမႄး ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇတီႈၼွၵ်ႈဝဵင်း တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 21 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ်ၵဝ်ႈလွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇ ၸိူဝ်းၸၢတ်ႈၵိူတ်ႇပီငူးဢွၼ်ႇဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယ ပုၼ်ႉၶႃႈ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးၶႂ်ႈၵူမ်ႈၵွမ်ႈၼွမ်းဝႆႈ ၵဵင်းမႂ်ႇမီးၶႃႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈၶႃႈ ၸိူဝ်းၸၢတ်ႈၵိူတ်ႇပီငူးဢွၼ်ႇၼေႃႈ။ ၵွပ်ႈပွင်ႇဝႃႈ ပေႃးပဵၼ်လိူၼ်ၵဝ်ႈ ပဵၼ်လိူၼ်မၵ်ႉၶၢမ်ႇ ၵူၼ်းလုၵ်ႈဝၼ်း ၵျႃႇတေလႆႈၸၼေႇ ၽတ်းလႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၵျႃႇတေလႆႈၸၼေႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၵႂႃႇၺႃး သႂ်ႇလိူၼ်လပ်း ၵူႈသမ်ႇၵူႈလွင်ႈ ဢဝ်ပႅတ်ႈၶႅမ်ႉၼႃႇ မိူၼ်ၼင်ႇၸၼေႇ ဝၼ်းသဝ် တီႈ 23 လိူၼ် 9 လပ်းၼႆႉၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵိဝ်ႇဢၼ်ၵိဝ်ႇပိူဝ်ႈပႅတ်ႈ ၺႃးဝၼ်းပႅတ်ႈပႃးထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွင်ႇမႆႇ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႇ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈ ငိူင်ႉဝႄႈၵၼ်ဝႆႉၶႃႈ။ ဢမ်ႇပႆႇလီ တေၸႃႉႁဵတ်းႁႅၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉၼႂ်းလိၼ် ၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ပဵၼ်ဝၼ်းၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ ဢမ်ႇပႆႇလီတေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီ။ ၸိူဝ်းၸႃႉဢဵၼ်ဢၼ်တီႈတေၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႂၢႆႇတႆႈလိူၼ်လပ်း တႆႈပႅတ်ႈလိူၼ်မႂ်ႇတႆႈဢဝ်။ မိူဝ်ႈၽုၵ်ႈၼႆႉ ၵူဝ်းၵႂၢႆႇမႃးယဝ်ႉ ပုၵ်ႈၸေႃႇမႃးယဝ်ႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃး တေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈပဵၼ်ဝၼ်းပႅတ်ႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇၼႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ တၢင်းၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈထွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႇ လႆႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီး ငိုၼ်းၶမ်းဢုၵ်ႉၸႃႇပိတ်ႉၸေးၵၼ်သေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းလႃး ပႂ်ႉထႃႈထိုင်ဝၼ်းၸၢႆး ၶိုၼ်းမႃးၸူးသူ တႃႇသွင်ၵူၼ်းႁဝ်း ၸႂ်မႂ်းၶတ်းၸႂ်ယူႇ လွမ်လွမ်ၸႂ်လဵၵ်ႉဝႆႉ ယူႇၵႆၼွင်ႉမႃး တူဝ်ၽၢတ်ႇၵေႃႈ ႁိုဝ်လိုမ်းလင် ၶႂ်ႈႁၼ်ၵိၼ်တီႈယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆႇၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။